လူင်လႅင်း သမ်ႉယင်းသိုၵ်းပိုၼ်း ႁူႉတိူၼ်းပိူၼ်ႈႁဝ်း ၶဝ်ႈပွႆႇပျေႃႇမႃးၵူႈပီမိူင်း။ ပေႃးထိုင်လိူၼ်သီႇပီ ၶူပ်ႇၶွပ်ႈပၼ်ႁွပ်ႈယၢၵ်ႈ ၶဝ်ႈမႃးမုပ်ႉတူဝ်ၵူမ်ႈၵွမ်ႈၵိူင်း။ ၼႂ်းၸိုင်ႈမိူင်းထုင်ႉတႆး လပ်းပွတ်းႁွင်ႇ မီးဢိူမ်ႈႁဵင်ပေႃးဢုင်ႇ ပွင်ႁဵတ်းသၢင်ႈပွႆးၶႃႈၶမ်ႈ ၵူႈၶၢဝ်းပီ ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆႉၵေႃႈ ၸဵမ်မိူဝ်ႈပိုၼ်းမိုၼ်းသိုၼ်း ၵဝ်ႇငဝ်ႈတႄႇၸႃႉ ၶုၼ်ႁေႃၶမ်း သီႇရိထမ်ႇမႃႇသေႃးၵမၢင်ႇ လႄႈ ၼၢင်းမႁႃႇတေႇဝီႇ ယွၼ်းထၢပ်ႈယၢၼ်ပႃႇရမီႇ ႁဵတ်းသၢင်ႈတၢင်းလီ ႁဵတ်းသၢင်ႈတၢင်းလီ။ ဝၢင်းၼၼ်ႉ ၶဝ်ၸဝ်ႈယွၼ်းၶဝ်ႈဢဝ်ထၢတ်ႈ မိူဝ်းလပ်းသေၵပ်း ၸူးရႁၢၼ်းတႃႇသေလႄႈပၢင်းမႃး ၸူးရႁၢၼ်းတႃႇသေလႄႈပၢင်းမႃး။ ၵွပ်ႈပိူဝ်ႈၸႂ်ၸေႇတၼႃႇ သတ်ႉထႃႇၸဝ်ႈယႂ်ႇၵႂၢင်ႈၼႃႇလႄႈ ယွၼ်းထၢပ်ႈႁႅင်းသႃႇသၼႃႇ မုၼ်မျၢတ်ႈၽြႃး။ ၵိုၵ်းငႃးႁူမ်ႈပႃး ရႁၢၼ်းၽိၵ်ႉၶုၼီႇ လီလူင်လၵ်းႁၵ်ႉၼႂ်းသႃႇသၼႃႇ ဢွၼ်ၸဝ်ႈတင်းသဵင်ႈ မိူဝ်းၵႂႃႇပၢင်းထတ်းသွင်ႇပၼ် ၶႃႈယဝ်ႉ ၶႃႈယဝ်ႉၼေႃႈ။ ၼႆယဝ်ႉ ထၢတ်ႈတေႃႇမွၼ်းႁေႃႇ ၵေႃးတမၸၢင်ႉၸႅတ်ႈ ဢၸႃႇတသၢတ်ႈ သိမ်းမႁိမ်း ယႃႇၸၵျူဝ်ႇမႃး မိူဝ်ႈယၢမ်းၼၼ်ႉ။ ရႁၼ်းတႃႇမႁႃႇမၵ်ႉၵလိၵ ပုတ်ႉထတိသမထေး ၸွင်ႇၶိုၼ်းလၢတ်ႈလႅင်းပၼ် ဢၼ်ၸဝ်ႈၶုၼ်ၸဝ်ႈၶမ်းၵေႃႈ ၸူမ်းသူးတွင်း ယုၵ်ႉလွင်ႈမႅင်ႇပၼ် ၵူႈမိူင်းမိူင်း။ ၸဝ်ႈၸွင်ႇၽႄၵႂႃႇႁႃတႄႇၸေႇတီႇ ၵူႈၼႄႇၵူႈမိူင်း တီႈၼႂ်းလူၵ်ႈပေႃး ၸွတ်ႇလၢႆလပ်းထႄးတိူင်း။ ပိူင်ႁိူဝ်ႈလႅင်းႁႂ်ႈႁႅင်း သႃႇသၼႃႇ ပေႃးလႆႈမီး 84,000 တႄႉတႄႉ ၸွတ်ႇၼႂ်းလုၵ်ႈမိူင်းလူင် ၼႂ်းလုၵ်ႈမိူင်းလူင် ၼႆယဝ်ႉ ၼႆယဝ်ႉၼေႃႈ။ ၵမ်းၼၼ်ႉ ၸဝ်ႈၵေႃႈႁႃတႄႇၸေႇတီႇ ၼႂ်းၼႄႇၸိုင်ႈတႆး လပ်းပွတ်းႁွင်ႇမိူင်း ပွင်ပွင်ၶွင်ပိူၼ်ႈပွင်လူင်။ ၶုၼ်သီႇရိထမ်ႇမႃႇသေႃးၵမၢင်ႇၵေႃႈ ပၢင်ထၢတ်ႈတွၼ်ႈ ၸွမ်းၵျိူၵ်ႈၸွမ်းသူင်ႇ ႁိမ်းၼမ်ႉၽွင်း တူႈၶွင်ႇၼွင် လေႃးလႆလူင်း ႁိမ်းၼမ်ႉၽွင်း တူႈၶွင်ႇၼွင် လေႃးလႆလူင်း။ ၸဝ်ႈၸွင်ႇႁၼ်သႂ်ႇၼႂ်းပၢင်ႁွႆး ဢၢင်ႇမူႇထုၺ်ႇ မိူဝ်ႈၵွၼ်ႇၼၼ်ႉၼႃႇၼေႃႈ။ ၸႂ်ၸဝ်ႈမၢင်ၵေႃႈ ပေႃးပၢင်သႂ် တိုၼ်းယွင်ႈယွင်ႈ။ မၢင်ၸဝ်ႈၶိုၼ်ႈၶဝ်ႈလူင်းဝူၼ်ႉတူၺ်း တူၺ်းၺႃး မိူဝ်ႈပၢၼ်ၽြႃးဢလွင်းၸဝ်ႈ တိုၵ်ႉၼုမ်ႇၼႃႇ ၽွင်းလႆႈပဵၼ်သုရၶႃႇၺႃး ၸၢတ်ႈ 13 ပဵၼ်ပေႃႈမူႇဝတ်ႉၵူင်း လႆႈလူင်းတူၺ်း ႁိမ်းတူၼ်ၶမ်းမႆႉလမ်ႇတၢမ်ႇၼႆဢေႃႈ။ ၵမ်းၼၼ်ႉ ၸဝ်ႈၵေႃႈလူင်းၵႂႃႇဢဝ်ထႃႇပၼႃႇထၢတ်ႈတေႃႇၵုမ်း ၵေႃႇၸေႇတီႇတဵင်ႈၶီႇဝႆႉ ဢၢင်ႇၼမ်ႉတၢင်းလိုၵ်ႉ ၼိဝ်ႉ 7 ၸဝ်ႈၵၢၼ်ႁၢမ်ႇ။ တူၺ်းလူႁိုင်ၼႅၼ်ႈၵမ်ႇၽႃႇ သႃႇသၼႃႇ 235 လမ်းတၢမ်ႇ မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇမူႇထူဝ်း မၼ်းမႅၼ်ႈၺႃးမိူဝ်ႈၵုမ်းၽြႃးဢလွင်းဢိူင်ႇမူႇထူဝ်း။ ၼႆယဝ်ႉ ဢမူၺ်ႇၶူဝ်ၵဝ်ႇပၢၼ်ၵွၼ်ႇ ပၢၼ်မွၼ်ႇလႆႈႁဵတ်းဝႆႉ ယၢမ်းၼႆႉႁဝ်းလုၵ်ႈတႆးလႆႈသဝ်း ၶူဝ်ဢိင်ပိုင်ႈဢႃးၵူဝ်း။ ဢေႃႈ ဢၵျွင်းဝႃႈ ၵျၢမ်း 80000 သဵင် ၽြႃးၵေႃႈ ပႃးမေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် ပႃးမေႃၵျူဝ်ႇဢွၼ်ႁဝ်း ၼႂ်းၸဵမ်မိူဝ်ႈဝၼ်းဢွၼ် လူးၼႆႉ လူးၼႆႉၼေႃႈ။ မုၵ်ႉထေႃး မုၵ်ႉထေႃး ၵွင်းမူး ယွၼ်းသူးထူၼ်ႈပဵင်းၸႂ်။ မုၵ်ႉထေႃး မုၵ်ႉထေႃး ၵွင်းမူး ယွၼ်းသူးထူၼ်ႈပဵင်းၸႂ် မၼ်းထိုၵ်ႈႁဝ်းလုၵ်ႈတႆး လႆႈၵူဝ်ၵႂၢႆႇမႃးၵူႈပီမိူင်း။ ၶၢဝ်းၶိင်ႇလိူၼ် 4 ပီ ၶူပ်ႇထူၼ်ႈၵူၼ်းၵူႈၸိူဝ်ႉ ၶဝ်ႈမိူဝ်းမူပ်ႉတူဝ်ဝႆႈၵႂၢမ်းၵိူင်း။ မိူင်းၸိုင်ႈတႆး ထုင်ႉပွတ်းႁွင်ႇ ပဵၼ်တီႈၵူၼ်းၵၢမ်ႇၵိုၼ်းၶွင် ၵူၼ်းၵၢမ်ႇၵိုၼ်းၶွင်ၶႃႈၼေႃႈ။ သုင်ဢေႃႈ။ ငႃးတေလူမ်ႉပိုၼ်ႉပုၵ်ႉ ငႃးတေတူၵ်းပိုၼ်ႉႁွပ်ႈ ငႃးတေႁဵတ်းသမ်ႇၵၢတ်ႈ ငႃးတေလၢတ်ႈသမ်ႇၵၢပ်ႈ ငႃးတေၵိုတ်းသမ်ႇလႃႇ ငႃးတေၵႂႃႇသမ်ႇထႃႈ ငႃးငမ်ႉၸၢင်ႈၶႄႁိုင် လူဝ်ႇၶိုင်ၸဵမ်မိူဝ်ႈၸဝ်ႉ ငႃးတေၽၢၼ်သမ်ႇၶႅၼ်ႇ ငႃးတေၵႅၼ်ႇသမ်ႇသုၼ်ႇ ငႃးၼင်ႈသမ်ႉမီးလုၵ်း ငႃးၸုၵ်းသမ်ႉမီးၶႃး ငႃးမဵတ်ႉၼိုင်ႈဢမ်ႇပဵၼ်မၼ်း ၽၼ်းမဵတ်ႉၼိုင်ႈဢမ်ႇပဵၼ်သူၼ် ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၼဵၵ်းတိတ်းတၢမ်း ၸွမ်းၸႃႇၵ ၸႅၵ်ႇမႅင်ႇၽႄသျႄးပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈၼေႃႈ။ ၸိူဝ်းၸႃႉ ဢမ်ႇပႆႇလႆႈၼဵၵ်းတိတ်းတၢမ်း ၸိူဝ်းၸႃႉ ဢမ်ႇပႆႇလႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၼႆၵေႃႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် မွၵ်ႇလၢတ်ႈပၼ် ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ယဝ်ႉၼႆၵေႃႈ လႆႈၵူဝ်းၵွႆႇ လႆႈၼပ်ႉယမ် လႆႈဝိၼ်ႇဝၢႆႇ ၵျၢင်ႉလီၵမ်လီယဝ်ႉၼႆၵေႃႈ လႆႈႁူပ်ႉထူပ်းထိုင်ၺႃး သၼ်တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈယဝ်ႉၼႆၵေႃႈ ယႃႇပေလိုမ်းၶႃႈ ႁဵတ်းဝႆႉ တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈပၢၼ်ၵူၼ်းႁဝ်းၶႃႈ တဵမ်ထူၼ်ႈၸေႉၸုင်ႇ မၢၵ်ႈမီးလီပဵၼ် ၵတ်းယဵၼ် တူဝ်ႈတွၼ်းၵႂႃႇၼႃႈ ႁႂ်ႈလႆႈၵုသူဝ်ႇဢၵျူဝ်းၼမ်တွၼ်း တီႈပဵၼ်မင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈတဵမ်ထူၼ်ႈၸေႉၸုင်ႇ ဢႃႇယုၽွၼ်းလီ တီႈလႆႈၵိလိတ်ႉၵႄႈၶႆ မူၼ်ႉမႄး ယုၵ်ႉယွင်ႈလႅၵ်ႈလၢႆႈ သၽႃႇဝတၢင်းပဵၼ်ၵူၼ်း လႆႈသိူဝ်းလူၼ်ႉမူၼ်ႈပျေႃႇ လႆႈၵျေႃႇၼႂ်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တီႈလႆႈသၢၼ်ၶတ်း တၢင်းလီတၢင်းမျၢတ်ႈမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈၶတ်းသီ သုၵ်ႈသူၺ်ႇလၢင်ႉ လိူၼ်လပ်းလႆႈၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဝၼ်းလီဝၼ်းမျၢတ်ႈ လိူၼ်မူၼ်း လႆႈပုၵ်ႈၸေႃႇၵူဝ်းၵႆႇ ၽႂ်ၸပ်းတဵၼ်းတႆႈ လႆႈထွင်ႇငိူဝ်ႈ လႆႈထွင်ႇပိူင်ၺႃးပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၵႃႇယမုတ်ႉသႂ် ၸႂ်ၸၸၢင်ႇ တၢင်းလႅင်းပၢင်ႇသႅင် ၽႂ်တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇ ၼႃႇမၸိုဝ်ႈသဵင် တင်းၽူဝ်တင်းမေး တင်းၼႃႈႁိူၼ်းတႃယေး ႁဵတ်းႁႂ်ႈႁဵတ်းႁႃပီႈၸေး ၽူဝ်ၵေႃႈႁဵတ်းမႃးႁႃလႆႈ မေးၵေႃႈႁဵတ်းမႃးႁႃလႆႈၼမ် တၢင်းၵျၢင်ႉၵမ်မၼ်းၵေႃႈၸိုဝ်ႈၸႂ်ႈ ဢမ်ႇဝႃႈယူႇၼႂ်းသၽႃႇဝၼႃႈတီႈလႂ်ၵေႃႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈၵၼ်ၵေႃႈ ၸူမ်းသိူဝ်းၸွမ်း ဢၼုမေႃးတၼႃႇ သႃႇထုၸွမ်းသေလႄႈ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် လႆႈပဵၼ်သႅင်ၾႆး ထွင်ႇပိူင်ပၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး ႁႂ်ႈလႆႈမီးတၢင်းၵျိူဝ်းၸႃး ပႆၼႂ်းသဵၼ်ႈတၢင်းတီႈပဵၼ်မႁႃႇမဵတ်ႉတႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်တေလႆႈလီသေဢွၼ်တွၼ်းသေၵဝ်ႇ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ယဝ်ႉၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249။ မွၵ်ႇဢွၼ်ႇႁၢင်ႈလီ ၵီႈယူႇၼိူဝ်သူၼ် တွင်ႇမၼ်း တေလွတ်ႈႁိုဝ် ၽိုင်ႈမႅင်းတွင်ႇ မၢင်ၵမ်း ၶႂ်ႈၵၢႆႇပဵၼ်ၼူၵ်ႉႁၢင်ႇသႃႇ မိၼ်ၵႂႃႇထၢမ်ယွၼ်းမွၵ်ႇႁွမ် ၵွပ်ႈမၼ်းႁၢင်ႈလႄႈ တေလႆႈတွၼ်ႈၽၵ်းၵူၺ်းယဝ်ႉႁိုဝ် ၵူၼ်းယူႇၼႂ်းၸႂ် သၢဝ်ဢွၼ်ႇႁၢင်ႈလီ ငိၼ်းထုၵ်ႇၸႂ်လီ ၸွင်ႇမၼ်းတေလွတ်ႈႁိုဝ်ၵေႃႈ မၵ်းမၢႆ မၢင်ၵမ်း ၶႂ်ႈၵၢႆႇပဵၼ်မုၼ်ၶၢဝ်ဢွၼ်ႇ ယွၼ်ႉၵႂႃႇထုင်ႉၼႃးဢွၼ်ႇသူ ၵွပ်ႈၼၢင်းႁၢင်ႈလႄႈ ပဵၼ်ႁိုဝ်ၵေႃႈလီ တေဢၼ်လႆႈယူႇ မွၵ်ႇဢွၼ်ႇႁၢင်ႈလီ ပဵၼ်ႁိုဝ်ၵေႃႈလီ တေဢၼ်ႁၵ်ႉသူ ၼွင်ႉႁၢင်ႈလီ ယၢမ်းလဵဝ် ၸၢႆးမွၵ်ႇပၼ်လွင်ႈႁၵ်ႉသူ။ တေလႆႈလွမ်တူၺ်းၵူၺ်းယဝ်ႉႁိုဝ် ၵူၼ်းယူႇၼႂ်းၸႂ် မွၵ်ႇဢွၼ်ႇႁၢင်ႈလီ ၵီႈယူႇၼိူဝ်သူၼ် ၸွင်ႇမၼ်းတေလွတ်ႈႁိုဝ် ၽိုင်ႈမႅင်းတွင်ႇ မၢင်ၵမ်း ၶႂ်ႈၵၢႆႇပဵၼ်ၼူၵ်ႉႁၢင်ႇသႃႇ မိၼ်ၵႂႃႇထၢမ်ယွၼ်းမွၵ်ႇႁွမ် ၵွပ်ႈမၼ်းႁၢင်ႈလႄႈ တေလႆႈတွၼ်ႈႁၵ်ႉၵူၺ်းယဝ်ႉႁိုဝ် ၵူၼ်းယူႇၼႂ်းၸႂ် သၢဝ်ဢွၼ်ႇႁၢင်ႈလီ ငိၼ်းထုၵ်ႇၸႂ်လီ ၸွင်ႇၼၢင်းတေလွတ်ႈႁိုဝ်ၵေႃႈ မၵ်းမၢႆ မၢင်ၵမ်း ၶႂ်ႈၵၢႆႇပဵၼ်မုၼ်ၶၢဝ်ဢွၼ်ႇ ယွၼ်ႉၵႂႃႇထုင်ႉၼႃးဢွၼ်ႇသူ ၵွပ်ႈၼၢင်းႁၢင်ႈလႄႈ ပဵၼ်ႁိုဝ်ၵေႃႈလီ တေဢၼ်လႆႈယူႇ မွၵ်ႇဢွၼ်ႇႁၢင်ႈလီ ပဵၼ်ႁိုဝ်ၵေႃႈလီ တေဢၼ်ႁၵ်ႉသူ ၼွင်ႉႁၢင်ႈလီ ယၢမ်းလဵဝ် ၸၢႆးမွၵ်ႇပၼ်လွင်ႈႁၵ်ႉသူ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 ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈဢေႃႈ။ ထိုင်ၶိင်ႇၼႃႇလီႇၶွင်မွင်းယၢမ်းမျၢတ်ႈယဝ်ႉၶႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၼၼ်ႉ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇပွင် ၸႅင်ႈလႅင်း လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ်ၵူဝ်းၵွႆႇ ဝိၼ်ႇဝၢႆႇ တူၵ်းယူႇၸွမ်းသၽႃႇဝ ဝၢၼ်ႈမိူင်းလႂ် ၽႃႇသႃႇလႂ်သေတႃႉၼႆၵေႃႈ ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ၵွပ်ႈပိူဝ်ႈမီးၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ယူႇၼႂ်းမၢၵ်ႇႁူဝ်ၸႂ် ၼိူဝ်ႉလိူတ်ႈၶွင်ပီႈၼွင်ႉတႆးၼႆလႄႈ ပဵၼ်သႅင်ၾႆးတႃဝုၼ်ပုၼ်ႈၽွၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းယဵၼ်ငႄႈ ႁူႉၸၵ်းလွင်ႈၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်ႉၸၢတ်ႈလုၵ်ႈလၢၼ်ပီႈၼွင်ႉတႆး တေဢမ်ႇမိူၵ်ႈ တေဢမ်ႇလိူင်ႈ တေဢမ်ႇႁိုင်ၵိူင်ႇ ၼႂ်းမႃႇမီႇဝၢၼ်ႈမိူင်း တေဢမ်ႇႁိုင်ၵိူင်ႇ ၼႂ်းၵေႃႉပိၺ်ႇၸသီႇလႁႃႈပႃး ၵဵဝ်ႇၸႃးလွင်ႈလႂ်ၵေႃႈ ပဵၼ်ၵၢၼ်လႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇသၽႃႇဝ လုၵ်ႈလၢၼ်ပီႈၼွင်ႉတႆး ၸႃႇၵၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈသိုဝ်ႉလႆႈၶၢႆ ဢုၵ်ႉၸႃႇပိတ်ႉၸေး ၸိူဝ်းၸႃႉလႆႈတေႃႉငိုၼ်းၶမ်း လူတ်ႉလႃးၵႃးၶီႇ ဢုၵ်ႉၸႃႇပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် ၸိူဝ်းၸႃႉလႆႈငိုၼ်း ၸိူဝ်းၸႃႉလႆႈပွႆႇပိူၼ်ႈၵူႈႁိမ်ၵႂႃႇ ၸွမ်းၶႂ်ႈႁႃယဝ်ႉ လႆႈၶိုၼ်ႈမႃးၵေႃႈ ၸူမ်းၸွမ်းပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းလႄႈ ၸိူဝ်းၸႃႉလႆႈသိုဝ်ႉလူတ်ႉလႃးၵႃးၶီႇၵၼ်ပႃး ဢၼုမေႃးတၼႃႇသႃႇထုၸွမ်း ၸူမ်းသိူဝ်းၸွမ်းၵႃႈ မီးယဝ်ႉၵေႃႈႁႂ်ႈမီးထႅင်ႈ လီယဝ်ႉၵေႃႈႁႂ်ႈလီထႅင်ႈ ထုၵ်ႇယဝ်ႉၵေႃႈႁႂ်ႈလႆႈထုၵ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ထၢပ်ႈထႅင်ႈမျၢတ်ႈထွၵ်ႈမျွၵ်ႈပၼ် ၸိူဝ်းၸႃႉယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႈလႂ် လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈသူးတွင်းတိူင်ႇယဝ်ႉၵေႃႈ လႆႈႁူပ်ႉထူပ်းထိုင်ၺႃး ၼင်ႇတီႈသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇ တီႈၶႂ်ႈႁူပ်ႉထူပ်းၺႃးၼၼ်ႉၵေႃႈ ၸဵဝ်းလႆႈၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 1 တႄႇငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 9 ၶမ်ႈ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆးၶႃႈၼေႃႈ။ မိူဝ်ႈလဵဝ်ပဵၼ်လိူၼ် 10 မႂ်ႇယဝ်ႉၶႃႈ။ ၸမ်တေဢွၵ်ႇဝႃႇမႃးလွႆးလွႆး ငွႆးၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉ။ ယဝ်ႉၵေႃႈ လိူၼ် 10 ပဵၼ်လိူၼ်ၵူပ်ႉ ယဝ်ႉၵေႃႈ လိူၼ် 10 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းထိုင်ၺႃး တၼင်းၼူၺ်ႇ ဝၼ်းတိတ်ႉတီႈ 7 တေပဵၼ်လိူၼ် 10 မႂ်ႇ ၶိုၼ်ႈ 15 ၶမ်ႈ လိူၼ် 10 မူၼ်း။ လိူၼ် 10 မူၼ်း ပီႈၼွင်ႉတႆး ပိူၼ်ႈၵေႃႈတေမီးပွႆးၵၢၼ်ဢၢပ်ႇမႄႈၼမ်ႉပီ ယဝ်ႉၵေႃႈ ၵၢၼ်လွင်းပွႆး လွင်းၶဝ်ႈသွမ်းသၢၼ် ပွႆးၸႃႇၵမႁႃႇတုၵ်ႉၵေႃႈ ယူႇၼႂ်းလိူၼ် 10 ၼႆႉယူႇ ၶၢပ်ႈၵဵဝ်ႇၵၼ်လူၺ်ႈ လိူၼ် 9 လႄႈ လိူၼ် 10 ပဵၼ်ၼင်ႇၼႆၶႃႈ။ ပၢႆပေႃးပွႆးလွင်းၶဝ်ႈသွမ်းသၢၼ်ၼႆႉ ပွႆးသွမ်းတေႃႇလူင် ပွႆးလၢဝ်ဝီးတဵင်ႈၼႆႉ ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ လၢဝ်ဝီးတဵင်ႈ လၢဝ်ၵူႈႁူၺ်ႇႁူၺ်ႇ တီႈမၼ်းမီးဢႃႇၼႃႇၼိူဝ်ၵူၼ်းၼႂ်းမိူင်းၶူင်းၵၢင် ဢၼ်ဝႃႈၼၼ်ႉ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉၶႃႈ။ ပိူၼ်ႈတေမႃးၸူႉတုမ်ပွင်လေႃးၵၼ် မျႃႉထွၵ်ႈမျွၵ်ႈထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇ ၽူႈလႂ်ၵၢဝ်ႇထိုင် လိူၼ်လၢဝ်တီႈယူႇၼိူဝ်ၵၢင်ႁၢဝ် ႁဝ်းပဵၼ်ၵူၼ်းလုၵ်ႈဝၼ်းဢီႈသင် တၢင်းၼူၺ်ႇတၢင်းလႃႇ ဢင်ႇၵႃႇ ပူၵ်းတေႃႇႁူးၵျႃႇ တေသွၵ်ႈၵျႃႇၸၼေႇ ပူၵ်းတေႃႇႁူးၵၢင်ၶိုၼ်းယႃႇႁူႉ ၸႃႉၸိူဝ်းၼႆႉ လႆႈပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူပ်ႉထူပ်းၺႃးလိူၼ် 10 မူၼ်း ဝၼ်းလၢဝ်ဝီးတဵင်ႈ ပွႆးသွမ်းတေႃႇလူင်ယဝ်ႉၼႆၵေႃႈ တေပဵၼ်ပုၼ်ႈၽွၼ်းလီၶႃႈ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ မၢင်ၵေႃႉၵေႃႈ ၶႂ်ႈလႆႈတၢင်းယူႇလီ၊ မၢင်ၵေႃႉၵေႃႈ ၶႂ်ႈလႆႈတၢင်းမၢၵ်ႈမီး၊ မၢင်ၵေႃႉၵေႃႈ ၶႂ်ႈလႆႈၵဵဝ်ႇလူၺ်ႈလွင်ႈၵၢမ်ႇၸတႃႇဝႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၶိူဝ်းတႆးႁဝ်းၶႃႈ လိူၼ် 10 မူၼ်း လၢဝ်ဝီးတဵင်ႈ ပိူၼ်ႈလႄႇၵၼ်သူးတွင်းတိူင်ႇၼႃႈ။ ၸိူဝ်းၸႃႉပႆႇမီးၵေႃႈ ၼႅတ်ႈၶႃႈ ၽႂ်းၶႃႈ၊ ၸိူဝ်းၸႃႉယူႇယၢၼ်ၵႆၶႃႈ ၼႅတ်ႈပုၵ်ႈၸေႃႇမႃးဝႆႉ တႃႇတီႈတေလႆႈတႆႈၵၼ် ၼႂ်းဝၼ်းလိူၼ် 10 မူၼ်း လၢဝ်ဝီးတဵင်ႈ တၼင်းၼူၺ်ႇ ဝၼ်းတိတ်ႉတီႈ 7 ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၸိူဝ်းၸႃႉၽႆးၸပ်းတဵၼ်းတႆႈဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းလီဝၼ်းထုၼ်း ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်မိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႉၵိဝ်ႇၶႂၵ်ႉတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ဢမ်ႇလီတေၸႃႉႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽူဝ်တေၵႂႃႇ မေးၵေႃႈ ပိူၼ်ႈႁၢမ်ႈသီးဝႆႉ၊ မေးတေၵႂႃႇ ၽူဝ်ပိူၼ်ႈၵေႃႈ ႁၢမ်ႈသီးဝႆႉ။ ၵူၺ်းၼႃႇဝႃႈ ၽူႈၵျၢင်ႉလီၵမ်လီယဝ်ႉ ပိူၼ်ႈၵေႃႈဢမ်ႇဢွၵ်ႇတၢင်းၵႆ။ ပေႃးတၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်းၼင်ႇၼႆ လူင်းဢလၢင်းႁႅင်းၵေႃႈ ပဵၼ်ဢၼ်တူၵ်းတၢင်းလူႉတၢင်းသုမ်း။ ပိူၼ်ႈလႄႇၵၼ်ၶႃႈ၊ ပိူၼ်ႈတူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼၼ်ႉၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ။ ၽီလူင်ယူႇၼႃႈၽၢႆႇတၢင်းဢွၵ်ႇပႃး မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ။ မိူဝ်ႈၼႆႉ ဢမ်ႇလီတႄႇၸႃႉ ၽုၵ်ႇသွမ်းတႅပ်းဢိတ်ႇၵိၼ် ၵူၺ်ႈလႄႈဢွႆႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ ၽီၵိၼ်မႃႉပႃ ဢမ်ႇလီတႄႇၸႃႉ သိုဝ်ႉမႃႉမႃလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ်။ လွင်ႈၼႆႉၵေႃႈ ငိူင်ႉဝႄႈၶႃႈ။ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 1 တႄႇငဝ်ႈၶဝ်ႈ ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 9 ၶမ်ႈ မိူဝ်ႈၼႆႉ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႅၵ်ႈလႄႈ တႄႇၸႃႉသိုပ်ႇသၢၼ်ႁဵတ်းၵႂႃႇ ၶႅမ်ႉလီၼႃႇ ၵွပ်ႈပိူဝ်ႈဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ပဵၼ်ဝၼ်းႁွင်ႈပိုၼ်ႉ တႄႇၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၽုၵ်ႇသွမ်ႈဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ မိူဝ်ႈၼႆႉ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႄႈၼႂ်းသူၼ်ပႃး 16 လႅမ်ႈ ပၢႆဢမ်ႇပေႃး တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတ်းတူၵ်းသႂ်ႇၼင်ႇပၢတ်ႈ 5 ၼင်ႇပၢတ်ႈသျႃး ၶႅမ်ႉၼႃႇၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 19 ၸီႇဝထလိတ်ႉထေႃးယၢမ်း ယၢမ်းတႄႇၸႃႉ ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ၸိူဝ်းၸႃႉၽူဝ်လႄႈမေး တီႈယၢမ်ႈပွႆႇၵူႈႁိမ်ၵႂႃႇ မိူဝ်ႈၼႆႉ ၸွမ်းတွင်ႈထၢမ်ဢဝ်ၶိုၼ်း ၶႅမ်ႉလီၼႃႇ။ တႄႇၸႃႉပွႆႇၵူႈပွႆႇႁိမ်ၵေႃႈ ၶႅမ်ႉလီၼႃႇ။ ပၢင်ဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး တၢင်းၵဵဝ်ႇၸႃးႁဝ်း ႁဝ်းပဵၼ်ၽူႈၸွႆႈထႅမ် ပွႆႇၵူႈပွႆႇႁိမ်ၵႂႃႇ မၼ်းၵေႃႈတေပဵၼ်ပုၼ်ႈၽွၼ်းလီ တၢင်းၵေႃႉၸွႆႈထႅမ်လႄႈ တၢင်းမႃးယွၼ်းတၢင်းၸွႆႈထႅမ် ၵေႃႉၵူႈၵေႃႉႁိမ်ၵေႃႈ ဢဝ်ၵႂႃႇႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈၵႂႃႇၼႃႈ။ တင်းသွင်ပႃႈသွင်ၽၢႆႇ တေဢမ်ႇလႆႈၶိုၼ်းမႃးပဵၼ်ယၢၼ်သူႇၵၼ်။ ထလိတ်ႉထေႃးယၢမ်း ယၢမ်းတႄႇၸႃႉပွႆႇၵူႈပွႆႇႁိမ်ၶႃႈ။ ယုၵ်ႉၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇဢေႃႈ။ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းမႁႃႇသလေႃးၵ ဢလူဝ်း ၶဝ်လူၼ်ႉၶိုၼ်ႈတူင်ႇယၢၼ်လူး ဢၵျူဝ်းၼမ်တွၼ်းၽွၼ်းလီမႃးၼႆႉ လႆႈၼမ်လီၼႃႇ ပဵၼ်ၼင်ႇၼႆၶႃႈ။ တႄႇၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ်လႆႈလီ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ ပၢႆဢမ်ႇပေႃးပဵၼ်ဝၼ်းႁူဝ်ဢွၵ်ႇ မွၵ်ႈၵဝ်ႈ တႄႇၸႃႉပိုတ်ႇၽုၺ်ႇၸိုဝ်ႈၶူဝ်းၵုၼ်ႇ ၶႅမ်ႉၼႃႇၶႃႈၼေႃႈ။ တေပဵၼ်မင်ႇၵလႃႇ ၼမ်တွၼ်းၽွၼ်းလီ ဢႃႇၼႃႇၽွၼ်းလီ တေၸွမ်းမႃးမိူဝ်းၼႃႈ ၼင်ႇသၼ်ႇတၵၢင်ၸႂ် တီႈႁဝ်းၶႃႈပၢတ်ႈထၼႃႇ သူးတွင်းထိုင်ၶႃႈ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇပီႈၼွင်ႉတႆးႁဝ်းၶႃႈ တေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ်ပေႃႇၸေးလေးပၢၼ်ၵဝ်ႇ တႄႉတႄႉ လႄႈလႂ်ပၢတ်ႈလႂ်ၵေႃႈ တႃႇတီႈတေလႆႈ ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၼင်ႇႁိုဝ်ၶႃႈ ပၢၼ်ၵူၼ်းႁဝ်းၶႃႈ တေလႆႈၶဝ်ႈၵႂႃႇၼႂ်းပတိပုၵ်ႉၸေႃႇ ပုၵ်ႉၸေႃႇၵျၢင်ႉၵမ်ၼပ်ႉယမ် မၼ်းၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇတူဝ်ႁဝ်း တေႃႇၼႃႈႁိူၼ်းႁဝ်း တင်းၽူဝ်တင်းမေး တင်းၼႃႈႁိူၼ်းတႃယေး တေလႆႈလႅၵ်ႈလၢႆႈ ပိၼ်ႇလၢႆႈ ယုၵ်ႉယွင်ႈ လီသေဢွၼ်တွၼ်းသေၵဝ်ႇ။ ဝဵင်းၵဵင်းမႆႇ ပေႃးတေၵႂႃႇပုၵ်ႉၸေႃႇ ပေႃးပဵၼ်တီႈၵျွင်း လႆႈတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႉၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉပၼ်ၸေးၸုင်ႇယဝ်ႉ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ် ဢွၼ်ဢဵၼ်ႁႅင်း တႃဝုၼ်ပုၼ်ႈၽွၼ်း ႁဝ်းၶႃႈမီးတၢင်းသတ်ႉထႃႇ ၸေႇတၼႃႇပဵၼ်လႆႈၵႃႈႁိုဝ် လိူၵ်ႈယူၺ်းတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈၼေႃႈ။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႈ ႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပုၵ်ႉၸေႃႇတီႈမႃးလႆးသမုၼ်ၽႆး ၶွင်တႄႉတႄႉယူႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း မႃးပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇၼၼ်ႉ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ တီႈမႂ်ႇၵေႃႈ ယူႇတီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ်ႇ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႈ ၵႂႃႇပုၵ်ႉၸေႃႇၵူဝ်းၵႂၢႆႇလႆႈ တီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈ ၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇၵူၼ်း တၼင်းလႃႇဝၼ်းၸၼ်ၶႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇၼႄ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းတၼင်းလႃႇဝၼ်းၸၼ် ပဵၼ်ၵူၼ်းဝၼ်းတၼင်းလႃႇဝၼ်းၸၼ် ပိူၼ်ႈလႄႇၵၼ်သုင်ႇသွင်ႇၸႂ်ႉ သီလႅင်ၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ ပိူၼ်ႈလႄႇၵၼ်သုင်ႇသွင်ႇၸႂ်ႉ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ်ႉ သီၶဵဝ်ဢႃႈ ၶဵဝ်ၼုမ်ႇၶဵဝ်ထဝ်ႈ လႆႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ၼင်ႇႁိုဝ်တေမႃးႁႃၼမ်လိူင်ႇလႆႈ ႁွမ်သိမ်းၼမ်လိူင်ႇလႆႈ ပိူၼ်ႈလႄႇၵၼ်သုင်ႇသွင်ႇၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ ၵူၼ်းတၼင်းလႃႇဝၼ်းၸၼ်ၼႆႉ ၼင်ႇႁိုဝ်တေဢမ်ႇသိူင်ႇၵိၼ်သိမ်းၵိၼ်တေႃႇၵၼ် တေၽႄပၼ်ၵၼ် ၵိၼ်ၵၼ်ၼုင်ႈၵၼ်ဝႆ လႆႈၵႂႃႇလႆႈပႆ လႆႈၵိၼ်လႆႈယမ်ႉၸွမ်းၵၼ် ၵူၼ်းတၼင်းလႃႇဝၼ်းၸၼ် လႄႇၵၼ်သုင်ႇသွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇဝၼ်းၸၼ်ၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇ လၢၼ်ႉတီႈပိူၼ်ႈမႄးသွမ်ႈမိုဝ်းထိုဝ်ၽူင်းၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃၶႃႈ တၢင်းထမ်ႈပႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇလႆႈတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ပုၵ်ႈၸေႃႇလႆႈ တီႈသႅင်ႇၼၢင်းၵၼ်ယႃး ၼႂ်းဝဵင်းပၢင်မၢၵ်ႇၽႃ ၸမ်ၵႃႈ ၸပ်းၵၼ်တင်းသႅင်ႇၼမ်ႉမၼ်း ပတထ ၼႃႈၵဵတ်ႉၵႃး သႅင်ႇၼၢင်းၵၼ်ယႃး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၶႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ႁဝ်းၶႃႈ ပေႃးပဵၼ်ၵူၼ်းတၼင်းလႃႇဝၼ်းၸၼ် ဝၼ်းၸၼ်ၵေႃႈ ပွင်ႇဝႃႈ ဢႃႇၼႃႇၶွင်လိူၼ်ၼၼ်ႉ တေထွင်ႇပိူင်းပၼ်ႁဝ်း။ ပေႃးႁဝ်းၶႃႈ ႁူပ်ႉထူပ်းၺႃးလိူၼ်မူၼ်းယဝ်ႉ ၵူၼ်းတၼင်းလႃႇဝၼ်းၸၼ် ဢူဝ်ႈ လႆႈၵျၢင်ႉလီၵမ်လီ ၶုၵ်းၶူၼ်ႉဝူၼ်ႉ သူးတွင်းတိူင်ႇႁႃတၢင်းယူႇလီမၢၵ်ႈမီး ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေႁိူင်းပိူင်းသႂ်ၵႂႃႇၼႃႈ ၶႅမ်ႉၼႃႇၶႃႈ။ တၼင်းလႃႇဝၼ်းၸၼ်ၼႆႉၵေႃႈ ပဵၼ်ဢႃႇၼႃႇၽွၼ်းလီၶွင်လိူၼ် တီႈယူႇၼိူဝ်ၵၢင်ႁၢဝ် ၽွင်းယၢမ်းလိူၼ်လႅင်းတဵမ်ႁူၺ်ႇ ပႂ်ႉထႃႈသူးတွင်းတိူင်ႇဢဝ်ၶႃႈ။ တၼင်းၼူၺ်ႇ ဝၼ်းတိတ်ႉတီႈ 7 ၼႆႉ တေပဵၼ်လိူၼ် 10 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ၼေႃႈ ၽႂ်းဢိတ်းၼိုင်ႈၶႃႈ။ မွင်ၵေႃႉၵႂႃႇဢမ်ႇတၼ်းၶိုတ်းပိူၼ်ႈ မိူဝ်ႈလဵဝ် ပုၵ်ႈၸေႃႇၵူဝ်းၵႂၢႆႇ ၸမ်ဢိတ်းၼိုင်ႈၶႃႈ။ ၵႂႃႇတီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃး ယူႇၽၢႆႇလဵဝ်ၵၼ်တင်းသေႇဝဵၼ်ႇၼၼ်ႉၶႃႈ ၸရိယႃႇသိင်ႇၵိူဝ်ႇ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉ ပုၵ်ႈၸေႃႇလႆႈတီႈၼၼ်ႈ။ လိူၼ် 10 မႂ်ႇ ပေႃႈၸေးလေး တေလဵင်ႉၸဝ်ႈတီႈၸဝ်ႈတၢင်းၶႃႈ။ တီႈလိၼ်ႁဝ်းၶႃႈ လႆႈၶၢႆဢဝ် ပေႃႈၸေးလေး သိုဝ်ႉမႃးႁူဝ်သွင်း လႆႈၶၢႆႁူဝ်သႅၼ်ၼေႃႈ။ သိုဝ်ႉမႃးႁူဝ်သႅၼ် လႆႈၶၢႆႁူဝ်လၢၼ်ႉ ပေႃႈၸေးလေး။ ပီႈၼွင်ႉသၢမ်မိူင်း ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉတၢင်းမိူင်းၽၢင်ၶႃႈ ၸူမ်းၸွမ်းပီႈၼွင်ႉတၢင်းရယွင်း ၸူမ်းၸွမ်းပီႈၼွင်ႉတၢင်းလမ်းပၢင်း ၸူမ်းၸွမ်းပီႈၼွင်ႉတၢင်းမႄႈသၢႆ ၸူမ်းၸွမ်းပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၶၢႆတီႈလိၼ်ၵၼ်ယဝ်ႉ လႆႈဢမျၢတ်ႈၼမ်ႉတွၼ်း ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈ မေႃၵႃႉမေႃၶၢႆလူးၼေႃႈ။ ၵတ်ႉမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၶဝ်ႈမိူင်းတႃလႄႇ ႁူႉၸၵ်းလႄႇတႃၸွမ်း ႁူမ်ႈႁွမ်းပွင် ၵေႃႈလႆႈလႅၵ်ႈလၢႆႈ ယုၵ်ႉယွင်ႈတၢင်းပဵၼ်ယူႇ သၽႃႇဝၸၢတ်ႈပၢၼ်ၵူၼ်း ၵွပ်ႈဢီႈသင် ၵွပ်ႈပိူဝ်ႈႁဝ်းမီးတီႈၵူဝ်ယမ် မီးတီႈၼပ်ႉယမ် မီးတီႈၵူဝ်းၵႂၢႆး ဝိၼ်ႇဝၢႆႇ ႁဵတ်းႁၢင်ႈသၢင်ႈပွင်လႂ်လႂ် လွင်ႈလႂ်ၵေႃႈ တွင်ႈထၢမ်ဝၼ်းလီဝၼ်းမျၢတ်ႈဝၼ်းထုၼ်း လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ ၶိူဝ်းတႆးႁဝ်း တၵ်းတေလႆႈမီးဝၼ်းလီ တၵ်းတေလႆႈမီးဝၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈ တၵ်းတေလႆႈမီးဝၼ်းမၢၼ် တေၸႃႉႁႅၵ်ႈလူင်းၼႃႈၵၢၼ်လွင်ႈလႂ်ၵေႃႈ ႁူပ်ႉထူပ်းၺႃးဝၼ်းလီဝၼ်းထုၼ်းယဝ်ႉၵေႃႈ ႁဝ်းၶႃႈၵေႃႈတေလႅၵ်ႈလၢႆႈ လႆႈလီသေဢွၼ်တွၼ်းသေၵဝ်ႇ တေလႆႈယုၵ်ႉယွင်ႈၵႃႈၶၼ်တၢၼ်ႇၽူဝ်းတၢင်းပဵၼ်ၵူၼ်း ၵၢမ်ႇၸႃႇတႃႇဝႃႇသၼႃႇႁဝ်းၵေႃႈ တေလႆႈၸႂ်ႉၸၢမ်ႇႁပ်ႉၶၢမ်ႇ ငိုၼ်းႁဵင်ငိုၼ်းသွင်ႇ ငိုၼ်းသႅၼ်ငိုၼ်းလၢၼ်ႉ ဝႃႇသၼႃႇႁဝ်းထုၵ်ႇၸိူၵ်ႈယဝ်ႉၼႆၵေႃႈ လႆႈၸႂ်ႉၸၢမ်ႇ တီႈမၼ်းပဵၼ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈမၼ်းၼမ်တွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ လႄႇၵၼ်ၵျၢင်ႉလီၵမ်လီ ၼပ်ႉယမ်တေႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၵမ်ႉမႃး ႁူပ်ႉထူပ်းၺႃးၵၼ်ထႅင်ႈ ၵမ်းတေသပ်းလႅင်းၼႄပၼ်ၶႃႈ။ ၸိူဝ်ႉၸၢတ်ႈတေလဵင်ႉ ၸဝ်ႈတီႈၸဝ်ႈတၢင်း တေၶၢႆႉတီႈယူႇတီႈၵိၼ်ၵၼ်ၶႃႈဢေႃႈ။ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ပေႃးၸၢႆးၸၢႆးႁၢၼ်ၶႃႈ လႆႈၶႂ်ႈတႆႈတဵၼ်းၼေႃႈ ဝၼ်းလႂ်လီၶႃႈ။ ၶႃႈပဵၼ်ဝၼ်းပုတ်ႉ။ ဢေႃႈ တႆႈဝၼ်းၼႆႉၶႃႈ ဝၼ်းတၼင်းၼူၺ်ႇ ဝၼ်းတီႈ 31 ၼေႃႈ။ ဢေႃႈၶႃႈ ဢေႃႈ ၽူႈၶႃႈၵေႃႈပဵၼ်ဝၼ်းသုၵ်းၼႆဢေႃႈ လိူၼ်ၼႆႉပဵၼ်လိူၼ်ၼႃႈသၢမ် တႆႈလႆႈၶႃႈၼေႃႈ။ ပဵၼ်ႁၢင်ႈ တႆႈဝၼ်းလီ လုၵ်ႈ ယႃႇတႆႈၺႃးဝၼ်းသွၵ်ႉၵျႃႇဝၼ်းသုၵ်းၼေႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ဢၼ်ဝဵင်းၵုမ်ၵၢမ်ၶႃႈ။ ဢေႃႈ ဝဵင်းၵုမ်ၵၢမ် ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ဝဵင်းႁၢင်လူင်ၼႆၶႃႈ။ ဢေႃႈ ႁၢင်လူင်ၼေႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ယူႇတၢင်းမိူင်းၼွင်ၼႆၶႃႈ။ မိူင်းၼွင် မိူင်းၼွင်ၼေႃႈ။ သူးတွင်းတိူင်းၼႃႈ တႆႈႁူမ်ႈႁွမ်းပွင်ၵၼ် တင်းၽူဝ်တင်းမေးၼႃႈ။ ဢေႃႈ ၶႃႈ ၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ၸူမ်းမႃးၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်လႃႇလုၵ်ႈ။ ၶႃႈ ဢၼ်ၶႂ်ႈထၢမ်ပေႃႈႁဝ်းဝႃႈၶႃႈ မိူဝ်ႈၽုၵ်ႈမႃးၶႃႈ တေၵႂႃႇႁဵတ်းၵၢၼ်တီႈမႂ်ႇ ၸွင်ႇလီၶႃႈ။ ၶႅမ်ႉၼႃႇ လႆႈလီၶႃႈ။ လုၵ်ႈၵိူတ်ႇဝၼ်းဢီႈသင်လႃႇ။ ဝၼ်းတၼင်းၼူၺ်ႇၶႃႈဢေႃႈ။ လႆႈ လႆႈ လႆႈၶႃႈ။ ၵႂႃႇႁဵတ်းတီႈမႂ်ႇၵေႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢမ်ႇလႆႈၶၢႆႉတီႈယူႇၼေႃႈ။ လႆႈၶၢႆႉၶႃႈ ၵႂႃႇႁဵတ်းၵၢၼ်တီႈမႂ်ႇၼႆၶႃႈဢေႃႈ။ လႆႈ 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 လၢတ်ႈၸဝ်ႈတီႈၸဝ်ႈတၢင်းပႃး တီႈႁေႃတီႈႁိူၼ်းၵေႃႈ လၢတ်ႈပႃးၼႃႇ။ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းႁၢင်လူင်ၼႆၶႃႈဢေႃႈ။ ပီႈၼွင်ႉႁၢင်လူင်ၼႆႉ ၸႃႇတိမိူင်းလႂ်ၼႆႉ။ ၸႃႇတိမိူင်းသႅၼ်ဝီၶႃႈဢေႃႈ။ ပီႈၼွင်ႉသႅၼ်ဝီၼေႃႈ။ ၵူၼ်းႁၢင်လီၼႆႉ ဢေႃႈ ယူႇသႅၼ်ဝီၼႆႉၼေႃႈ။ ဢေႃႈၶႃႈ။ ပုၵ်ႈၸေႃႇတဵၼ်းတီႈလႂ်ၵူႈပွၵ်ႈ။ ဢၼ်ဝတ်ႉၽြႃးသိင်ၽွင် ႁိုဝ်ဝႃႈ ဝဵင်းၵုမ်ၵၢမ်ၽွင် ၸိူင်ႉၼႆၶႃႈဢေႃႈ။ လႆႈ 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 ယူႇလီ ႁဵတ်းယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် သၢင်ႈတၼ်းယၼ်ၶိုၼ်ႈၵၼ်ၼႃႇ။ ဢေႃႈၶႃႈ သႃႇထုၶႃႈ။ မႂ်ႇသုင် ၸူမ်းၼမ်ၼမ်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်ၶႃႈလႃႇလုၵ်ႈ။ မႂ်ႇသုင်ၶႃႈ ပေႃႈၸရေးဢိၼ်းၶႃႈ။ လႆႈ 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 ဝႃႈႁိုဝ်ၶႃႈ။ ဢေႃႈ လိူဝ်ဝၼ်းၸၼ်ၼႆႉ တေဢဝ်လူတ်ႉမၼ်းလႂ်လီၶႃႈ။ ဝၼ်းတၼင်းလႃႇ ဝၼ်းၸၼ်တီႈ 1 ၵေႃႈ ၶႅမ်ႉၼႃႇၶႃႈၼေႃႈ။ ဢေႃႈ ၶႅမ်ႉယူႇၶႃႈ။ ဝၼ်းတၼင်းလႃႇ ဝၼ်းၸၼ်တီႈ 1 ယႃႇပေၸႂ်ႉသီလႅင်ၼႃႇ သိုဝ်ႉဢွၼ်တၢင်းၵၢင်ဝၼ်းတဵင်ႈၼေႃႈ။ ပဵၼ်သီၶၢဝ်ၶႅမ်ႉမူတ်းဢေႃႈ။ လူဝ်ႇ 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 ၶႅမ်ႉ ၶႅမ်ႉ ၶႅမ်ႉၼႃႇ။ ဢေႃႈ ဝၼ်းၸၼ်ၵေႃႈလီၼေႃႈ။ ဢူဝ်ႈ ၶႅမ်ႉၼႃႇၶႃႈၼေႃႈ။ ယူႇတၢင်းလႂ်လႃႇ။ ယူႇတၢင်းၼွင်ဢေႃႈၼႆႉဢေႃႈ။ ၼွင်ဢေႃႈလႂ်ၼႆႉ။ ၼွင်ဢေႃႈ သၼ်ၽီသိူဝ်ႈၼႆႉၶႃႈ။ ဢေႃႈ ယူႇပီႈၼွင်ႉသၼ်ၽီသိူဝ်ႈၼေႃႈ။ ၸႃႇတိမိူင်းလႂ်လႃႇၼႆႉ။ ဢေႃႈ ႁဝ်းၶႃႈၵေႃႈ ၵႆႉၵႂႃႇတဵၼ်းဝတ်ႉ ၽြႃးပဵၼ်ပိူၼ်ႈမႃးတႄႉယူႇၶႃႈ။ ႁႂ်ႈလႆႈၵူဝ်းၵႂၢႆႇတႆႈတႃႇသေႇၼႃႇ။ ၸႃႇတိမိူင်းလႂ်လုၵ်ႈ ၸႃႇတိမိူင်းလႂ်။ ၸႃႇတိၵဵင်းတွင်းၶႃႈ။ ပီႈၼွင်ႉၵဵင်းတွင်း မုင်ႈမွင်းမႃးထိုင်ၵဵင်းမႆႇၼေႃႈ။ ဢေႃႈၶႃႈ။ လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ် ႁၵ်ႉၵၼ်ပႅင်းၵၼ်ၼႃႇ လုၵ်ႈၼႃႇ။ ဢေႃႈ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ၶႃႈ မႂ်ႇသုင်ၶႃႈ။ ပႂ်ႉယူႇၼႃႈၼမ်ႉၵႂၢမ်းၶွင်ၼၢင်းယွတ်ႈမိူင်း ၼႂ်းၶႅပ်းၶူၺ်ႇလဵဝ်ၵၼ်တင်း ၸၢႆးသိူဝ်ၼုမ်ႇ တီႈလႆႈပိုတ်ႇၽုၺ်ႇၵႂႃႇၵၼ်မိူဝ်ႈၵႆႈ တေဢၢၼ်းလႆႈယူႇမွၵ်ႈႁၢင်ႈလီ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢဵၼ်ႁႅင်းတၢင်းတူဝ်ၸႂ်တႃႇပၢႆးဝူၼ်ႉ တေႃႇၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈတေႃႇၵၼ်ၵေႃႈယဝ်ႉ ၸိူဝ်းၸႃႉတိုၵ်ႉတေမီးတၢင်းႁၵ်ႉတၢင်းပႅင်း ၸိူဝ်းၸႃႉလႆႈတႄႇတၢင်းႁၵ်ႉတၢင်းပႅင်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉ လႆႈမီးပၢႆးမွၼ်း လေႃႇမုၼ်တူၼ်ၸႂ်ပၼ် ႁႂ်ႈပီႈၼွင်ႉတႆးလႆႈႁၵ်ႉၵၼ်ပႅင်းၵၼ် ယူႇလူၺ်ႈၵၼ်လႆႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၽႆးထွင်ႇပိူင်းပၼ် လွင်ႈသိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇၼႆၵေႃႈ ပဵၼ်ႁေႃပဵၼ်ႁိူၼ်း တေမီးတၢင်းႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၶႅမ်ႉၼႃႈၶႃႈ ၸႃႇၵၸႅၵ်ႇမႅင်ႇၽႄသျႄးပၼ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈ ယူႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႉ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈလဵၼ်ႈႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႈႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႈႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းသႆး ၵႂႃႇတီႈဝဵင်းသႆးၶႃႈဢေႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃး သႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင်တမ်း ယူႇတီႈၼႃႈသႅင်ႇ ပူႇၸေႃႇလႆႈတီႈၼၼ်ႈၶႃႈဢေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႇႁူး ဝၼ်းပုတ်ႉၵၢင်ဝၼ်း သိုဝ်ႉဝၼ်းပွၵ်ႈတႃႇႁူး ဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ႁဝ်းၶႃႈတႄႉ ယုမ်ႇယမ်တႄႉ ၼပ်ႉယမ်တႄႉၶႃႈ လႄႇလႂ်ပၢတ်ႇလႂ်ၵေႃႈယဝ်ႉ ယူႇယၢၼ်ၵႆတၢၼ်ႇလႂ် ႁဝ်းၶႃႈၵႂႃႇၽိတ်ႈပၢင်းပူႇၸေႃႇ ၶွင်တႄႉတႄႉ တီႈမႄႈသူၺ်ႇၶႃႈ။ ၼႆႉပိူၼ်ႈၵႂႃႇပူႇၸေႃႇတီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 10 မႂ်ႇ တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉၼေႃႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတီႈၶၢႆႉ တီႈယူႇတီႈၵိၼ်ၶႃႈ။ မီးဝၼ်းၵျႃႇသပတေး ဝၼ်းၽတ်းတီႈ 4 ၼႂ်းဝၼ်းၸၼေႇ ဝၼ်းသဝ်တီႈ 6 ဝၼ်းၽိတ်ႈၼၼ်ႉ ၶႅမ်ႉၼႃႇၶႃႈၼေႃႈ။ လိူၼ် 10 မႂ်ႇၶိုၼ်ႈ 12 ၶမ်ႈ လိူၼ် 10 မႂ်ႇၶိုၼ်ႈ 14 ၶမ်ႈ ဝၼ်းၽိတ်ႈ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၶၢႆႉတီႈယူႇတီႈၵိၼ်ၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 2 ၵျႃႇသပတေး ဝၼ်းၽတ်းတီႈ 4 ဝၼ်းၸၼေႇ ဝၼ်းသဝ်တီႈ 6 ၼႂ်းၽွင်းယၢမ်းလိူၼ် 10 မႂ်ႇၼႆႉ ၸမ်ၸမ်ၼႆႉ တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉၶႃႈ။ ဝၼ်းဢၢင်ႇၵႃႇတီႈ 2 မိူဝ်ႈၽုၵ်ႈၼၼ်ႉ ဢမ်ႇလီၶၢႆႉတီႈယူႇတီႈၵိၼ် ၵွပ်ႈပိူဝ်ႈဝႃႈ ပဵၼ်ဝၼ်းၽီၵိၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းႁႅင်ၶႃႈ ပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ပူႇၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူႈ ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပူႇၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈ မိူဝ်ႈပူႇၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၼေႃႈ ၵႂႃႇ ၵႂၢင်ႈယႂ်ႇတၢၼ်ႈလႂ်သေတၢၼ်ႈၼႆၵေႃႈ ပုၵ်ႈၸေႃႇၵူႈၵၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းၼေႃႈ ႁဝ်းၶႃႈတေၵႂႃႇပုၵ်ႈၸေႃႇမႃးဝႆႉထႅင်ႈ ပေႃႈၸေးလေး ပၢတ်ႈၼႆႉ ပုၵ်ႈၸေႃႇတႆး ဢဝ်ၸူၵ်ႈဢဝ်လၢပ်ႈယဝ်ႉၶႃႈ။ ၶႅမ်ႉၼႃႇၶႃႈ ႁဝ်းၶႃႈ တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး ဢမ်ႇလႆႈၵူႈ ဢမ်ႇလႆႈႁိမ် ဢမ်ႇလႆႈၸိူဝ်းယဝ်ႉၶႃႈ။ ၸူမ်းၸွမ်း ပီႈၼွင်ႉဝဵင်းလမ်းပၢင်း ပိူၼ်ႈပုၵ်ႈၸေႃႇတီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး ထႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ ပေႃႈဢၼ် ဢေႃႈ ဝၼ်းၼႆႉၼႆႉ ဢဝ်လူတ်ႉထိပ်ႇ ဢွၵ်ႇလူတ်ႉထိပ်ႇ လုၵ်ႈဢွၼ်ႇ ၸၢႆးဢွၼ်ႇၼႆႉ တွင်ႈတေလႆႈၶႃႈပေႃႈ။ လႆႈၶႃႈဢေႃႈ လႆႈၶႃႈဢေႃႈ။ ဢေႃႈၶႃႈ။ လႃႈၸဝ်ႈတီႈၸဝ်ႈတၢင်းပႃး ဢဝ်ပီႈၸႂ်ၶဝ်ႈႁိူၼ်းၶဝ်ႈယေးၼေႃႈ။ ဢေႃႈၶႃႈ။ ယူႇတၢင်းလႂ်လႃႇ။ ယူႇဝၢၼ်ႈထၢတ်ႈဢေႃႈ။ ဢေႃႈ ဝၢၼ်ႈထၢတ်ႈ ဝဵင်းႁႅင်ၼေႃႈ။ ဢေႃႈၶႃႈ။ ပီႈၼွင်ႉဝၢၼ်ႈထၢတ်ႈၼႆႉ ၵႂႃႇပုၵ်ႈၸေႃႇတဵၼ်းတီႈလႂ်ၼႆႉ။ ပုၵ်ႈၸေႃႇတဵၼ်းပေႃႈ ဢေႃႈ မႄႈထဝ်ႈသႅင်ဢေႃႈ။ ဢေႃႈ ႁိူၼ်းမႄႈထဝ်ႈသႅင် သၢမ်ပူးသၼ်ယွမ်ႇၼေႃႈ။ ဢေႃႈၶႃႈ။ ယိၼ်းလီ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ။ ၶႃႈ ၸူမ်းၸွမ်းၵူႈတီႈၵူႈတၢင်းၶႃႈ၊ ၸူမ်းၸွမ်းပေႃႈလဵင်ႉမႄႈလဵင်ႉ လႆႈပူၵ်းႁိူၼ်းပူၵ်းယေး မီးဢုၵ်ႉၸႃႇပိၵ်ႉၸေးၵၼ် ၸူမ်းသိူဝ်းၸွမ်းၶႃႈ။ ၵွပ်ႈပိူဝ်ႈဝႃႈ ၸႃႉၸိူဝ်းၶိုၼ်ႈယႂ်ႇတူဝ်ႈတွၼ်း ဢူဝ်ႈ ပိူၼ်ႈၸႂ်တိုၵ်ႉၵူဝ်ၵႆႇ မိူဝ်ႈဝႃးမိူဝ်ႈသိုၼ်း ပီႈၼွင်ႉႁဝ်းၶႃႈ ပိူၼ်ႈပူႇၸေႃႇၵူဝ်ၵႆႇၵၼ်မႃး မၢင်ၵေႃႉၵေႃႈ 8 ပီ 9 ပီ 10 ပီၵေႃႈမီးယဝ်ႉ ပေႃႈၸေးလေး။ ၵေႃႈၸူမ်းၸွမ်းပီႈၼွင်ႉႁဝ်းၶႃႈ မၢင်ၵေႃႉၵေႃႈ ဢမ်ႇပႆႇပွင်ႇၸႂ် တိုၵ်ႉႁႃႁဵတ်းၶီႈတွၵ်ႇၶီႈတမ်ၵၼ်ယူႇ လႃႇထႃႉၵိၼ် လႃႇထႃႉပွင်ႉႁင်းၵၼ်ယူႇ။ မၢင်ၵေႃႉၵေႃႈ တိုၵ်ႉပဵၼ်ဝူဝ်းႁၢႆႉၶွၵ်ႈ မၢင်ပွၵ်ႈပွၵ်ႈၵေႃႈ တိုၵ်ႉပဵၼ်ဝူဝ်းၵႂၢႆးတီႈႁၢႆႉၸိူၵ်ႈ ပိူၼ်ႈ ပေႃးပိူၼ်ႈမတ်ႉလၢမ်းဝႆႉၵေႃႈ တိုတ်ႉၸိူၵ်ႈ ပေႃးပိူၼ်ႈပွႆႇတႄႉတႄႉ ၵႂႃႇလႂ်ၵေႃႈဢမ်ႇလႆႈၵဝ် လဵပ်ႈၵႂႃႇလဵပ်ႈမႃးၵဝ် ဝူဝ်းႁၢႆႉၶွၵ်ႈ တေႃးၶွၵ်ႈ ယႃႉၶွၵ်ႈ ပိူၼ်ႈပွႆႇၶွၵ်ႈတႄႉတႄႉ ဢူဝ်ႈ သမ်ႉၵႂႃႇတၢင်းလႂ်ၵဝ် ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းဢၼ်ဝႃႈၼၼ်ႉတႄႉ ပိူၼ်ႈလႄႉၵၼ် တႃႇတီႈတေဢဝ်ဢေႃးဝႃႇတတြႃး ၵဵဝ်ႇၸႃးယူႇလူၺ်ႈၵၼ်လႆႈ ႁူႉၸၵ်းၶျေႃးယွမ်း မဵတ်ႉတႃႇၶႂၢင်ႉၽႃႇတေႃႇၵၼ်ၼၼ်ႉ ပိူၼ်ႈႁွင်ႉဝႃႈ တၢင်းပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ပူႇၸေႃႇတီႈမႄႈပႃႈဝၼ်းၼႃး ၶဝ်ႈၽၵ်းတူဝၢင်းၵျွင်း ၼႃးၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေႇၸုင်ႇၼေႃႈ တီႈဝဵင်းၵုမ်ၵၢမ်ၶႃႈ။ တီႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပူႇ လူၺ်ႈၼွင်ၵႅဝ်ႈ ႁၢင်လူင် ၵႂႃႇတီႈသႅင်ႇမႃႉလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇ ၼႃႈၵျွင်းဝတ်ႉသီသုၽၼ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇၶႃႈၼေႃႈ။ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶူင်းပဝ်ႇၼိူဝ် ႁိမ်းသုမ်ႇၽၵ်းတူဝၢၼ်ႈ ဝၢႆႇၼႃႈၵႂႃႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်း။ ပီႈၼွင်ႉမႄႈလိမ်း မႄႈတႅင် ၵႂႃႇပူႇၸေႃႇတီႈမႄႈတႅင်ၶႃႈ တီႈသႅင်ႇထွပ်ႉပႃးပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢင်းၵႃႇ ဝၼ်းၵၢၼ်းတီႈ 2 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 10 မႂ်ႇ ၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီမႁႃႇပေႃးထိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတရိယႃးပုၼ်ႉ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇၵေႃႈ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 10 ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတေႃႇႁူးလႄႈသွၵ်ႈၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႉၵၼ်ႁဵတ်းႁႅင်ႈ ႁူပ်ႉထူပ်းၺႃး ပွၵ်ႈတေႃႇႁူးလႄႈသွၵ်ႈၵျႃႇ။ ၵူၺ်းၼႃႇဝႃႈ ႁဝ်းၶႃႈပဵၼ်ၵူၼ်းသွၵ်ႈၵျႃႇ ပွၵ်ႈတေႃႇႁူး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းလိူၼ် 10 မူၼ်း ဢူဝ်ႈ လႆႈလီၼႃႇ ယႃႇပေလႆႈၵၢတ်ႈလႆႈၵျႃႇ ၼင်ႇႁိုဝ်ဢႃႇၼႃႇၼမ်ႉတွၼ်းၽွၼ်းလီ ပႃႇရမီႇႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ဢယွႆႇလႂ် သၽႃႇဝလႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇႁဝ်းမီးသဵၼ်ႈတၢင်းပႆ တီႈဢၼ်ႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ၶိူဝ်းတႆးႁဝ်း လိူၼ်မႂ်ႇလိူၼ်မူၼ်း ပိူၼ်ႈလႄႉၵၼ် ၵျၢင်ႉၵမ်ၼပ်ႉယမ် လႄႉၵၼ်ၵူဝ်းၵႆႇတႆႈတင်းၼမ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၼႆႉ မႃးပူႇၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႉ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႈမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈၵေႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းထႅင်ႈဝၼ်းၼိုင်ႈ ၵူၺ်းၼႃႇဝႃႈ ဝၼ်းဢင်းၵႃး ဝၼ်းၵၢၼ်းၶိူဝ်းတႆး ပိူၼ်ႈလႄႉၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈတႆႇၸၢၵ်ႈယဵပ်ႉၶူဝ်း ပိူၼ်ႈလႄႉၵၼ်သိုဝ်ႉၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလႄႉၵၼ်ယႃႉၶႂၢၵ်ႈ ႁဵတ်းမေး သွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ ဢမ်ႇလႄႉၵၼ်သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃးႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ႁူပ်ႉထူပ်းၺႃးပဵၼ်ဝၼ်းၽီၵိၼ်ၵူၼ်း ဢမ်ႇလီတေၸႃႉသုတ်ႉၶၢႆႉမႃးယူႇဝၢၼ်ႈလဵဝ်ဝဵင်းလဵဝ်ႁိူၼ်းလဵဝ်ဝၢၼ်ႈလဵဝ်ၼႃႈၵၢၼ်လဵဝ်ၵၼ် ဢမ်ႇလီတေၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီတႄႉၸႃႉ။ ႁပ်ႉလုၵ်ႈၵိၼ်ၸၢင်ႈ ငိူင်ႉဝႄႈၼေႃႈ။ လွင်ႈၸၢတ်ႈၸိူဝ်းၼႆႉ တႄႉၸႃႉ ၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ ပႆႇလီ၊ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ သိုဝ်ႉသတ်းလဵင်ႉလႆႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉ တဝ်ႈၵဝ်ႇ တေႃႇတၢင်း တႄႉၸႃႉ ႁဵတ်းႁႅၵ်ႈၶွင်ႁဝ်း ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 20 ၸိုဝ်ႈမႁတ်ႉထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ လူင်းမိုဝ်းႁဵတ်းႁႅၵ်ႈလီမျၢတ်ႈ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ဢဝ်ၶူဝ်းၵုၼ်ႇတူင်ႉၼိုင် ၶပ်ႉၶူဝ်းၵုၼ်ႇမႂ်ႇ ၶႅမ်ႉၼႃႇဢေႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် လႆႈလီၶႃႈ သၢႆၶူၼ်ႁူဝ်လႆႈၶႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈ ၵၢင်ၶမ်ႈလီၶႃႈဢေႃႈၼေႃႈ။ မီးတၢင်းမဵတ်ႉတႃႇတြႃႇ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇ ဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈမီးတၢင်းယူႇလီ ႁႂ်ႈလႆႈမီးတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃး ယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တႃႇဝုၼ်ႇပုၼ်ႈၽွၼ်း တေလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၵႂႃႇ ဝၼ်းတႃႇမိူဝ်းၼႃႈ မီးပၵ်းပိူင်လႆႈ မီးယိူင်းမၢႆ ၸမ်ၵႆတၢၼ်ႇလႄႈသေတႃႉၼႆၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်းႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈထွၼ်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။